ၵမ်းၼႆႉၵေႃႈ ၶႃႈမႃးလႄႇတီႈၼႆႈၵွၼ်ႇၼေႃႈ၊ မႃးဢၢင်ႈမႃးလႄႇတီႈလၢၼ်ႉၼႆႉၶႃႈၼႃႈ။ ပိူၼ်ႈႁၼ်တိုၵ်ႉသၢင်ႈတူၺ်းၼေႃႈ၊ ပိူၼ်ႈတိုၵ်ႉသၢင်ႈမႂ်ႇ ပိူၼ်ႈပႆႇၽုၺ်ႇၶႃႈၼေႃႈ။ ႁဝ်းၵမ်းႁဝ်းၶႃႈ တေၵႂႃႇလႄႇ တၢင်းဢၼ်ပဵၼ်တၢင်းၵႂႃႇတၢင်းၼႆႉၵေႃႈ တေမီးတူင်ႈၼႃးၶႃႈၼေႃႈ။ ၵမ်းႁဝ်းၶႃႈ တေၵႂႃႇလႄႇတူၺ်းတူင်ႈၼႃးၼႆႉၶႃႈၼေႃႈ။ ၼႆႉၶႃႈ ၵမ်းႁဝ်းၶႃႈ တေၵႂႃႇလႄႇတူၺ်းတၢင်းၼႆႉၶႃႈၼေႃႈ။ ႁဝ်းၶႃႈမႃးပႂ်ႉတူၺ်းတၢင်းၼႆႉၶႃႈၼေႃႈ။ ႁႃႈလၼ်ႇ ၼႆႉၶႃႈ ၼႆႉ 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 ၵမ်းႁဝ်းၶႃႈ တေလႆႈမႃးလႄႇတူၺ်းၸွမ်းၵၼ်ယူႇၼႆႉၶႃႈၼေႃႈ။ ၶႃႈ ႁဝ်းၶဝ်ႈၵႂႃႇတူၺ်းတၢင်းၼႂ်းပုၼ်ႉၶႃႈၼေႃႈ။ ၼႆႉၶႃႈၼေႃႈ ပိူၼ်ႈတိုၵ်ႉသၢင်ႈမႂ်ႇၶႃႈၼႃႈ၊ ပိူၼ်ႈပႆႇၽုၺ်ႇၶႃႈၼေႃႈ၊ တိုၵ်ႉသၢင်ႈမႂ်ႇ ပိူၼ်ႈပႆႇၽုၺ်ႇ ၼႆႉၶႃႈၼေႃႈ။ တေမီးႁၢင်ႈမူၼ်ႈ တီႈမူၼ်ႈၼၼ်ႉၼႃႈ၊ တူင်ႈၼႃးၶဝ် ပိူၼ်ႈတိုၵ်ႉသၢင်ႈ ပိူၼ်ႈတိုၵ်ႉတေသၢင်ႈမႂ်ႇဝႃႈ ပိူၼ်ႈတိုၵ်ႉႁဵတ်းမႂ်ႇၼၼ်ႉၶႃႈၼေႃႈ။ ပိူၼ်ႈၵေႃႈတေပႆႇၽုၺ်ႇၶႃႈ။ လႄႈ ၼၼ်ႉၵေႃႈ မီးတူင်ႈၼႃးၶႃႈၼေႃႈ ၼၼ်ႉၶႃႈ၊ တူင်ႈၼႃးၶၢဝ်ၼႆႉၶႃႈၼေႃႈ။ ၼႆႉၶႃႈၼေႃႈ ၼႆႉ တၢင်းၼႂ်းမီးတူင်ႈၼႃးၼႆႉ ပေႃးဝႃႈပိူၼ်ႈၽုၺ်ႇလႆႈ ပိူၼ်ႈ ၼႆႉၶႃႈၼႃႈ မႃးၵိၼ် ၼင်ႈၵိၼ်ၸွမ်း တူင်ႈၼႃးၼႆႉၶႃႈၼေႃႈ။ ၼႆႉပဵၼ်တူင်ႈၼႃး မႃးၼင်ႈတူၺ်းဝိဝ်း မႃးၼင်ႈသုတ်ႇလူမ်းၵတ်းလူမ်းယဵၼ်ၼၼ်ႉၼႃႇၼေႃႈ ၼၼ်ႉၼႃႇ မႃးၼင်ႈၼၼ်ႉၼႃႇ ၼႃႇ မႃးၼင်ႈၼၼ်ႉၼႃႇ ၼႆႉ မီးလၢႆဢၼ်ၶႃႈၼေႃႈ မီးၼၼ်ႉၼႃႇ တၢင်းပုၼ်ႉမီး တၢင်းပုၼ်ႉမီးၶႃႈၼေႃႈ ဢဝ်မႃးၵေႃႈ မႃးၼင်ႈဢေႇၼၼ်ႉၼႃႇၼေႃႈ တီႈၼင်ႈၼႆႉၶႃႈၼေႃႈ ၼႆႉ ၼင်ႈၼႆႉၶႃႈၼေႃႈ ၼင်ႈယဝ်ႉၵေႃႈ တူၺ်းၶႃႈၼေႃႈ တူင်ႈၼႃးၶႅမ်ႉမႃးၶႃႈၼေႃႈ ယဝ်ႉၵေႃႈ ၼႆႉၶႃႈ ပီႈၼွင်ႉၶဝ် လူမ်းၵတ်းယဵၼ်လီ ၼႆႉၶႃႈၼေႃႈ။ တၢင်းပုၼ်ႉၵေႃႈ ပဵၼ်တၢင်းၼႃႈမႃးမိူၼ်ၵၼ်ၶႃႈၼေႃႈ။ ၼႆႉၶႃႈၼေႃႈ။ တၢင်းၼၼ်ႉၵေႃႈ ပဵၼ်တၢင်း မိူၼ်ၵၼ် တၢင်းပုၼ်ႉၵေႃႈ တေပဵၼ်တၢင်းၼႃႈမႃးမိူၼ်ၵၼ်ၶႃႈၼေႃႈ။ ၼႆႉၶႃႈ ဢေႃႈ ၼႆႉၶႃႈၼေႃႈ။ တူၺ်းလူမ်းၵတ်းလူမ်းယဵၼ်မႃးၼႆႉၶႃႈ။ တၢင်းၼၼ်ႉၵေႃႈ တေပဵၼ်ၶူဝ် ဢႃႇၵၢတ်ႇယဵၼ်လီ သၽႃႇဝၵတ်းယဵၼ်လီၼႃႇ ၼႆႉၼႃႇၶႃႈ။ ၸွမ်းတူင်ႈႁႆႈ ၸွမ်းတူင်ႈၼႃးၼႃႇၶႃႈၼေႃႈ။ ၼႆႉၶႃႈ ၶဵဝ်လီၼႃႇၶႃႈၼေႃႈ။ ႁဝ်းၶႃႈ ၵႂႃႇတူၺ်းတၢင်းၼႃႈၼႆႉၼႃႇၶႃႈၼေႃႈ။ ၼႆႉ ၼႆႉၶႃႈ လူမ်းၵတ်းယဵၼ်လီၼႃႇၼေႃႈ။ မိူဝ်ႈလဵဝ်တႄႉ ပိူၼ်ႈတိုၵ်ႉသၢင်ႈဝႆႉ ပိူၼ်ႈတိုၵ်ႉႁဵတ်းဝႆႉၼႆၼေႃႈ။ ပိူၼ်ႈတိုၵ်ႉသၢင်ႈဝႆႉ ပိူၼ်ႈတိုၵ်ႉႁဵတ်းဝႆႉ ပႆႇၽုၺ်ႇ။ ပေႃးပိူၼ်ႈၽုၺ်ႇၵေႃႈ တေမွၵ်ႈ ထႅင်ႈ 4-5 ဝၼ်း 6-7 ဝၼ်းၼႆႉၶႃႈ ၼၼ်ႉၼႃႇ ၼႆႉၶႃႈ။ ဢူဝ်ႈ ၼႆႉၶႃႈ ပီႈၼွင်ႉၶဝ် ၵႃႈ ၶၢဝ်းၼၼ်ႉပဵၼ်ၶၢဝ်းၵၢင်ဝၼ်းၼႃႇၼေႃႈ လႅတ်ႇမႃးဢိတ်းၼႃႇ။ ပေႃးၶၢဝ်းၵၢင်ဝၼ်း ပေႃးယူႇၼႂ်းႁူမ်ႈမၼ်းၼႆႉ ၵေႃႈယဵၼ်လီၼႃႇ ပဵၼ်လူမ်းထွင်ႇမႃးလီၼႆႉၼေႃႈ။ မၼ်းၼႃႇ တေမီးၵႃႈၵမ်းလဵဝ်ၶႃႈၼႃႇ ၼႆႉၶႃႈၼေႃႈ။ ဢႃႇၵၢတ်ႇယဵၼ် ဢႃႇၵၢတ်ႇယဵၼ် ၵတ်းယဵၼ်လီၼႆဝႃႇ ပိူၼ်ႈႁွင်ႉၵေႃႈ ၼၼ်ႉၼႃႇ။ တၢင်းၼႆႉပဵၼ်ထုင်ႉၼႃး တၢင်းၼႆႉပဵၼ်ထုင်ႉၼႃး ဢဝ်မႃးတၢင်းၼႂ်းသုမ်းၼႆႉၵေႃႈ ပဵၼ်ထုင်ႉၼႃးထႅင်ႈ ၼၼ်ႉၼႃႇၼေႃႈ ၼႃႇၶႃႈ။ ၶႅမ်ႉၼႃႇၶႃႈ ပီႈၼွင်ႉၶဝ် ၼႃႇၶႃႈ တူဝ်ယၢဝ်းယၢဝ်း ၼႃႇၶႃႈ တေပိူၼ်ႈတေၶၢမ်ႈႁုင်ႈ ပိူၼ်ႈတေႁဵတ်းဝႆႉႁိုင်ၼႃႇၼေႃႈ ပိူၼ်ႈပႆႇၽုၺ်ႇ ပေႃးၶဝ် 6-7 ဝၼ်းၼႆႉ ပိူၼ်ႈတေၽုၺ်ႇၶႃႈၼႃႇ မၼ်းလီဝႆႉတၢင်းၵွၼ်ႇၼႆႉ ၼႆႉၶႃႈ ၼႆႉဝႃႈတေပဵၼ်တီႈၼင်ႈၼႃႇၶႃႈၼေႃႈ။ ၼႆႉတေပဵၼ်ၼႂ်းမၼ်း ၼႆႉ ၵိၼ်ၶဝ်ႈၵေႃႈလႆႈ ၵိၼ်ၵႃႇၾႄႇၵေႃႈလႆႈ ၵိၼ်ၶေႃႇၾီႇ ၼႆႉၶႃႈၼေႃႈ။ ပဵၼ်သုမ်းၼႃးၼႃႇၶႃႈၼေႃႈ။ ပေႃးဝႃႈမၼ်းၼင်ႈၼၼ်ႉၵေႃႈ တေပဵၼ် တၢင်းပုၼ်ႉၵေႃႈ တေပဵၼ်တူင်ႈၼႃးၼႃႇၶႃႈၼေႃႈ ၼႆႉၶႃႈၼေႃႈ။ တူင်ႈၼႃး ယူႇတၢင်းပုၼ်ႉၼႃႇ လူမ်းၶဵဝ်လီၼႃႇ တူၺ်းလူး လူမ်းၵေႃႈယုမ်ႇ လူမ်းယဵၼ် ၶႅမ်ႉၼႃႇၶႃႈၼေႃႈ။ ၼႃႇၶႃႈ ပီႈၼွင်ႉၶႃႈ။ ၼႃႇၶႃႈ ၸႂ်ႉႁႂ်ႈထူၼ်ႈဝႆႉ ဢေႃႈ ၵမ်းၶႃႈၼေႃႈ။ ပိူၼ်ႈႁဵတ်းမႃး မၼ်းၵေႃႈတေမီးဝႆႉ တေမီးဝႆႉၾၢႆႇပၼ်တဵၼ်းလၢႆလၢႆၼႃႇၶႃႈၼေႃႈ။ ပေႃးမႃးလႄႇ ဝႆႉၾၢႆႇပၼ်တဵၼ်းလၢႆလၢႆၵေႃႈ ပေႃးလူဝ်ႇႁွင်ႉ ဢူၺ်း ယိူဝ်ႉ ဢီး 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 ဢေႃႈ ၼႆႉၶႃႈ။ ပေႃးလူဝ်ႇ ၼႆႉဝႃႈ ပေႃးလူဝ်ႇႁွင်ႉပိူၼ်ႈၵေႃႈ ၵူတ်းထိင်ႇၼႆႉၶႃႈၼေႃႈ။ ၼႆႉၶႃႈ ၵူတ်းထိင်ႇ တိင်ႇတိင်ႇ ၼႆႉၵေႃႈ ပိူၼ်ႈမႃး ၵေႃႈ မၼ်းပႆႇၽုၺ်ႇၼေႃႈ။ ၼႆႉၵေႃႈ တေပဵၼ်ဝၢႆႇၾၢႆႇ ဢိၼ်ႇထိူဝ်ႇၼႅတ်ႉၼႆႉၶႃႈ။ ဢိၼ်ႇထိူဝ်ႇၼႅတ်ႉ ပိူၼ်ႈပၼ်လဵၼ်ႈၽီးၼႆႉ ပိူၼ်ႈပၼ်လဵၼ်ႈလၢႆလၢႆၼႆႉၶႃႈ။ ၼႆႉၶႃႈ တၢင်းၼိူဝ်ၼႆႉၵေႃႈ တေပဵၼ်ႁိူၼ်းမုင်း တေပဵၼ်သုမ်ႉၶႃးၼႆႉၶႃႈၼေႃႈ။ တၢင်းၼႆႉၵေႃႈ သမ်ႉတေပဵၼ်တူင်ႈၼႃးၼႆႉၼႃႇ လူမ်းၶႃႈလူမ်းယဵၼ်ၼႃႇၼေႃႈ။ ၵေႃႈဝႃႈ ပိူၼ်ႈတေၽုၺ်ႇၼႆႉထႅင်ႈ ပွၵ်ႈ 2-3 ဝၼ်း 4-5 ဝၼ်းၼႆႉၼေႃႈ တူင်ႈၼႃးၶၢဝ်။ ဢၼ်ၼႆႉ ႁဝ်းမႃးလႄႇဢွၼ်တၢင်း မႃးလႄႇဢွၼ်တၢင်းၵွၼ်ႇၼႆႉ ၼၼ်ႉၼေႃႈ။ ဢဝ်ဝႆႉတူၺ်းဝႆႉထႅင်ႈၵမ်းၼေႃႈ။ ပၢႆႉပၢႆႉ ၸင်ႇၵွႆႈထူပ်းၵၼ်မႃးထႅင်ႈၶႃႈ ပီႈၼွင်ႉၶဝ်။ ၸင်ႇၵွႆႈမႃး ႁၼ်ထူပ်းၵၼ်မႃးထႅင်ႈ ဢၼ်ၼႆႉၶႃႈ။ တႄႉတႄႉၼေႃႈ။